ၶႃႈ မႂ်ႇသုင်ပီႈၼွင်ႉတႆးၵူႈၵေႃႉၵူၼ်း လႄႈၵေႃႈ FC တီႈတိတ်းတၢမ်း ၶျႅၼ်ႇၼႄႇ ၼၼ်ႉၵေႃႈ ၶျွင်ႈၶႃႈႁဝ်းမႃးယူႇတႃႇသေႇၼေႃႈ။ လႄႈၵေႃႈ မိူဝ်ႈဝႃး မိူဝ်ႈသိုၼ်း မိူဝ်ႈဝူင်ႈတီႈပူၼ်ႉမႃးၼႆႉၼေႃႈ မီးပၢႆးမွၼ်းႁဝ်းၵေႃႉၼိုင်ႈ လၢတ်ႈဝႃႈပဵၼ်ပၢႆးမွၼ်းၸိုဝ်ႈသဵင်ယႂ်ႇၵေႃႉၼိုင်ႈၼႆႉၼေႃႈ ပိူၼ်ႈဢွၵ်ႇၽဵင်းၵႂၢမ်းမႂ်ႇမႃး ၵဵဝ်ႇလွင်ႈတူဝ်မႄႈလိၵ်ႈတႆး 18 တူဝ်ၼႆႉၼေႃႈ။ ဢၼ်ၼႆႉၵေႃႈ လီၼပ်ႉယမ် ယဝ်ႉၵေႃႈ လီႁူမ်ၸူမ်းၸွမ်း ပီႈၼွင်ႉတႆးၵူႈၵေႃႉၶႃႈၼေႃႈ တီႈႁဝ်းတေလႆႈမႃးဝူၼ်ႉမႄးၶိုၼ်းဝႃႈ လိုၼ်းသုတ်းယဝ်ႉ တူဝ်လိၵ်ႈတႆးႁဝ်းၼႆႉ မီး 18 တူဝ်ႁႃႉ 19 တူဝ်ႁႃႉ မီး 20 တူဝ်ႁႃႉၼႆႉ မၼ်းလူဝ်ႇလႆႈမႃးဝူၼ်ႉၵၼ် ယဝ်ႉၵေႃႈ လူဝ်ႇလႆႈမႃးႁႃတၢင်းဢွၵ်ႇၵၼ်ၶႃႈၼႃႇ။ တီႈတႄႉမၼ်းၵေႃႈ ပဵၼ်လွင်ႈလီၶႃႈၼႃႇ တီႈႁဵတ်းႁႂ်ႈႁဝ်းလႆႈမႃးၶိုၼ်းဝူၼ်ႉၶိုၼ်းဝႃႈ တူဝ်မႄႈလိၵ်ႈတႆးႁဝ်းၼၼ်ႉ တီႈတႄႉမၼ်း ထုၵ်ႇလီလႆႈမီးမွၵ်ႈၵႃႈႁိုဝ်ၼေႃႈၶႃႈ။ ပေႃးႁဝ်းမႃးတဵၵ်းၼိုင်ႈၸိူင်ႉၼႆၵေႃႈ လီႁူမ်ၸူမ်းၸွမ်းဢွၼ်ႇၼႃႇၼေႃႈ တီႈလႆႈဝႃႈ လီၵႃႈသေၵၼ်ၼႆႉ ၸွမ်းလီလၢႆႁဝ်းၼႃႇ ယွၼ်ႉဝႃႈ မၢင်ၸိူဝ်ႉမၢင်မဵဝ်းၼႆႉ တႆးႁဝ်းၵေႃႈ ပေႃးႁဝ်းလႆႈမႃးထူပ်း လႆႈမႃးထဵင်ၵၼ် လႆႈမႃးဝူၼ်ႉမႄးၸွႆႈၵၼ်ၼႆႉ မၢင်ၸိူဝ်ႉမၢင်မဵဝ်း မၼ်းၵေႃႈပဵၼ်ၼမ်ႉၼိုင်ႈဢၼ်လဵဝ်ၵၼ်လႆႈၼႃႇၼေႃႈ။ ၵေႃႈၵူၼ်းလႄႈ ယွၼ်ႉၶူးမေႃႁဝ်းၵေႃႈ မီးတင်းၼမ်ၼႆႉၶႃႈၼေႃႈ။ ပၢတ်ႈၼိုင်ႈလႄႈပၢတ်ႈၼိုင်ႈ ဝူင်ႈၼိုင်ႈလႄႈဝူင်ႈၼိုင်ႈၼႆႉ ၶွင်ၵေႃႉၼမ် လႆႈႁဵၼ်းမႃး မႃးႁႃႈတူဝ်ႁိုဝ် ၸိူင်ႉၼႆၵေႃႈ ပဵၼ်ၵႂႃႇလႆႈၼႆႉၼေႃႈ။ ဢေႃႈၶႃႈ ၸိူဝ်းၵေႃႈလႆႈႁဵၼ်းမႃး ပၢၼ်ၵဝ်ႇပၢၼ်မႂ်ႇၼႆႉ မၼ်းမိူၼ်ၵၼ်ၼႆႉၼေႃႈ။ ၵေႃႈၼၼ်ႉလႄႈ ၶႃႈၵေႃႈတၢင်ႇထိုင် ပီႈၼွင်ႉတႆးႁဝ်းႁေ ၵူၼ်းလူင်ႁဝ်းၶဝ်ၵူႈပၢတ်ႈ တင်းသင်ၶႁဝ်း ၵူႈၸဝ်ႈၵူႈတူၼ်ၼႆႉၼေႃႈ။ ႁဝ်းမႃးႁႃတၢင်းဢွၵ်ႇႁူမ်ႈၵၼ်လီၵႂႃႇၼေႃႈ လီဝႃႈႁဝ်းမႃးသႄႉၼႄးၵၼ်ႁႂ်ႈၼႆၵၼ်ၼႃႇ။ တီႈတႄႉ ပေႃးၽဵင်းၵႂၢမ်းပုၵ်ႈၼႆႉ ပေႃႇၶိုၼ်ႈမႃးၼႆၵေႃႈ ႁဝ်းၵေႃႈ ဝူၼ်ႉမႃးထိုင်လိၵ်ႈတႆးႁဝ်းၶႃႈၼႃႇ။ တႄႉမၼ်းၼေႃႈ လီၸူမ်းသိူဝ်းၸွမ်းၵၼ်ၶႃႈၼႃႇ။ ၸိူဝ်းပီႈၼွင်ႉၶဝ်ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းၶႃႈၼႃႇ ၵေႃႈၶွမ်းမႅၼ်ႉၵၼ်မႃး ယဝ်ႉၵေႃႈ ၵူတ်းလၢႆႉၵူတ်းသျႄး ႁႂ်ႈႁဝ်းထုၵ်ႇလီႁႃတၢင်းဢွၵ်ႇမၼ်းၸိူင်ႉႁိုဝ်ထႅင်ႈၼႆ ၶႃႈယုမ်ႇယမ်ဝႃႈ ပီႈၼွင်ႉတႆးႁဝ်း တေမီးလွၵ်းလၢႆး ယဝ်ႉၵေႃႈ ႁႃတၢင်းဢွၵ်ႇမၼ်းယူႇၼႆၼေႃႈ။ ဢေႃႈၶႃႈ ယဝ်ႉၵေႃႈ သင်ၸိူဝ်ႉပီႈၼွင်ႉၶဝ်လႆႈၸႂ် ၸိူင်ႉၼႆၼႆၵေႃႈ ယႃႇလိုမ်းၶႃႈၼႃႇ ၵူတ်းလၢႆႉၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းၵၼ်ဝႆႉၶႃႈ။ ၶႃႈတေဢဝ်လွင်ႈလီလီ ယဝ်ႉၵေႃႈ လွင်ႈတီႈႁဝ်းတေဝူၼ်ႉမႄးၸွမ်းၵၼ်ၸိူင်ႉၼႆ မႃးပၼ်ပီႈၼွင်ႉၶဝ်ၶႃႈၼႃႇ။ မႂ်ႇသုင်ၶႃႈ။